မိူဝ်ႈၼႆႉ ၶႃႈတေမႃးၶႆႈဢပုမ်ႇၼႄ ဢူၺ်းၵေႃႉၶဝ်ၶႃႈၼႃႈ။ ဢပုမ်ႇဢၼ်ဝႃႈ ဢေႇႁူၵ်း ပဵၼ်သင်လႄႈ တွင်ႉသမ်ႉယႂ်ႇ ၸၵ်းၸႃႇ ႁဵတ်းသင်သမ်ႉမီးသႂ်ႇၼႆၶႃႈၼေႃႈ။ တေဢဝ်ဢပုမ်ႇၼႆႉမႃးၶႆႈပၼ်ၶႃႈ။ မိူဝ်ႈၵွၼ်ႇၵွၼ်ႇၼႆၶႃႈဝႃႈၼေႃႈ မီးၸၵ်းၸႃႇတူဝ်ၼိုင်ႈ ယူႇၼႂ်းတူၼ်ႈမႆႉသေ ႁွင်ႉၵႂၢမ်း ႁႆႇတီႈယေႃး ႁႆႇတီႈယေႃးဝႆႉယူႇၼေႃႈ။ ႁွင်ႉၵႂၢမ်းႁေ ၵမ်းၼႆႉ သဵင်မၼ်းသမ်ႉၸီးႁႅင်းၼႃႇႁေ ၵမ်းၼႆႉ ၸင်ႇႁဵတ်းႁႂ်ႈသဵင်မၼ်းၵႂႃႇၸီးသႂ်ႇၼႂ်းႁူလိင်း လိင်းသမ်ႉတိုၵ်ႉၵိၼ်မၢၵ်ႇမႆႉၼႆၶႃႈဝႃႈၼေႃႈ။ ၵမ်းၼႆႉဝႃႈ ၸဵမ်မၼ်းၵိၼ်မၢၵ်ႇမႆႉ မၼ်းတူၵ်းသႂ်ႇ ဢဝ်မၢၵ်ႇမႆႉၼႂ်းမိုဝ်းမၼ်းၼႆႉ လုတ်းတူၵ်းၵႂႃႇႁေၼႆၵႂႃႇ တူၵ်းၶႃႈတီႈၵေႃႉႁူဝ်ၽၢၼ်းၼႆၶႃႈဝႃႈၼႃႇ။ ဢူၺ်းၵေႃႉၶဝ်တေႁူႉၸၵ်းဢေႃႈၶႃႈၼေႃႈ ၽၢၼ်းၼေႃႈ။ တူၵ်းၶႃႈၼႂ်းႁူဝ်ၽၢၼ်း ၽၢၼ်းသမ်ႉတူၵ်းသႂ်ႇ သမ်ႉဝႅၼ် မၢၵ်ႇၶူၼ်ဝႅၼ် လႅၼ်ႈပၢႆႈဝႃႈ လႅၼ်ႈယဝ်ႉႁေ ၵႂႃႇၶွင်ႈၺႃးၶိူဝ်းမၢၵ်ႇပၵ်း မိူဝ်ႈၼၼ်ႉ မၢၵ်ႇပၵ်းမေႃလၢတ်ႈၵႂၢမ်းၶႃႈၼႃႇ။ မၢၵ်ႇပၵ်းၼႆႉ သမ်ႉတူၵ်းသႂ်ႇႁေ ဢဝ်ၵႅၼ်ႇမၼ်းႁၵ်းၵႂႃႇႁေ သမ်ႉၵႂႃႇလေႃႇတိုၼ်ႇၺႃးငႃး ငႃးလူင်ငႃးလမ်ၼႆၶႃႈၼေႃႈ။ ၵမ်းၼႆႉ ၶဝ်သမ်ႉတူၵ်းသႂ်ႇ မိူဝ်ႈၼၼ်ႉ တူၼ်ႈမႆႉတူၼ်ႈတွၵ်ႇ မၢၵ်ႇမႆႉႁၵ်းႁူဝ် ၸိူဝ်းၼႆႉ မေႃလၢတ်ႈၵႂၢမ်းမူတ်းၶႃႈၼႃႇ။ ၵမ်းၼႆႉ ၵႂႃႇတိူဝ်ႉၺႃးႁေ ၶဝ်ဢွၼ်ၵၼ်တူၵ်းသႂ်ႇ သမ်ႉဢွၼ်ၵၼ်ၵျွၵ်းၶဝ်ႈၼႂ်းမၢၵ်ႇတႃၸၢင်ႉ ၸၢင်ႉၼၼ်ႉ သမ်ႉဢၢင်ႈတေၵႂႃႇၵိၼ်ၼမ်ႉၼႂ်းၶုမ်ႇၼႂ်းၼွင်ၼမ်ႉ။ ၵမ်းၼႆႉ ဢေႇႁူၵ်းသမ်ႉမီးဝႆႉၼႂ်းၽင်ၼမ်ႉၼႆၶႃႈၼႃႇ။ ၸၢင်ႉၼၼ်ႉ သမ်ႉႁၼ်တႃႁေ ၸင်ႇဢဝ်တိၼ်ၵႂႃႇပလၢတ်ႈထူသႂ်ႇတွင်ႉ ဢေႇႁူၵ်း ဢဝ်လၼ်ႇဢွၵ်ႇပႅတ်ႈမူတ်း သႂ်ႇမၼ်းဢမ်ႇမီးယဝ်ႉလႄႈ ၵမ်းၼႆႉ ဢေႇႁူၵ်းၼႆႉ ဢမ်ႇသၽေႃး ၸင်ႇၵႂႃႇတၢင်ႇဢမူႉ တီႈၽီရၵ်ႉၶၸူဝ်း ၽီရၵ်ႉၶၸူဝ်း ဢၼ်ပႂ်ႉတူၼ်ႈမႆႉလူင်ၼႆၶႃႈၼေႃႈ။ ၵမ်းၼႆႉ ၽီရၵ်ႉၶၸူဝ်းၼႆႉ ၸင်ႇႁွင်ႉသတ်ႉတဝႃႇတင်းလၢႆ တီႈၼႂ်းလေႃးၵႃႉၼႆႉ မႃးမူတ်းမူတ်း လႆႈမႃးၶိုၼ်ႈပၢင်ၵုမ် မႃးၽႅတ်ႈတြႃးပၼ်ၼႆၶႃႈၼေႃႈ။ ၸင်ႇမႃးထၢမ်ဢေႇႁူၵ်း ပဵၼ်သင်လႄႈသမ်ႉ ပဵၼ်ၸိူင်ႉၼႆ သႂ်ႇသမ်ႉဢွၵ်ႇၼႆၼေႃႈ။ ၵမ်းၼႆႉ ယွၼ်ႉပိူဝ်ႈၸၢင်ႉၵေႃႈ ၶိုၼ်းဝႃႈ ပေႃးတေမႃးၼႄၶႃႈၵေႃႈ ဢမ်ႇလႆႈၼင်ႇၵဝ်ႇၼႆၼေႃႈ။ ယွၼ်ႉပိူဝ်ႈငႃးၼႆႉယဝ်ႉလႄႈ ႁဵတ်းႁႂ်ႈ မႃးၽူင်ႉႁႂ်ႈတႃ ႁဵတ်းႁႂ်ႈၶၢမ်ႇႁၼ်တႃ ႁႂ်ႈၸင်ႇလႆႈၸိပ်းၺႃးသႂ်ႇမၼ်းၼႆၶႃႈဝႃႈၼေႃႈ။ ၵမ်းၼႆႉ ငႃးသမ်ႉၶိုၼ်းဝႃႈ ပေႃးတေမႃးတၢင်ႇတၢင်းၽိတ်းၶႃႈၵေႃႈ ဢမ်ႇလႆႈၵဝ်ႇၶႃႈၼႆၼေႃႈ။ ယွၼ်ႉပိူဝ်ႈမၢၵ်ႇပၵ်းႁူၺ်ႇၼႆယဝ်ႉၶႃႈၼႆၶႃႈၼေႃႈ။ မၼ်းမႃးတုမ်ႉသႂ်ႇၶႃႈလႄႈ ႁဝ်းဢွၼ်ၵၼ်တူၵ်းသႂ်ႇ ၸင်ႇၵျွၵ်းသႂ်ႇမၢၵ်ႇတႃၸၢင်ႉၼႆဝႃႈၼေႃႈ။ မၢၵ်ႇတႃၸၢင်ႉၸင်ႇလႆႈ လႄႈၵေႃႈ ယိပ်းၺႃးဢေႇႁူၵ်းၼႆၶႃႈဝႃႈၼေႃႈ။ ၸဝ်ႈႁဝ်းပၼ်ၶီၵေႃႈလႆႈၶီ ပၼ်သိူဝ်းၵေႃႈလႆႈသိူဝ်းၼႆၶႃႈဝႃႈၼေႃႈ။ ၵမ်းၼႆႉ ငႃးၼႆဝႃႈၸိူင်ႉၼႆ။ ၵမ်းၼႆႉ မၢၵ်ႇပၵ်းသမ်ႉၶိုၼ်းဝႃႈ ပေႃးတေမႃးတၢင်ႇတၢင်းၽိတ်းၶႃႈၵေႃႈ ဢမ်ႇလႆႈၼင်ႇၵဝ်ႇၶႃႈ။ ယွၼ်ႉပိူဝ်ႈဝႃႈ ၽၢၼ်းတူဝ်ၼႆႉ လႅၼ်ႈမႃးၶွင်ႈသႂ်ႇၶိူဝ်းၶႃႈလႄႈ ၶႃႈတူၵ်းသႂ်ႇ ႁဵတ်းႁႂ်ႈၵႅၼ်ႇၶႃႈလႄႈ ႁၵ်းၸင်ႇလႆႈၵႂႃႇတိူဝ်ႉၺႃးငႃးၼႆၶႃႈဝႃႈၼေႃႈ။ ၵမ်းၼႆႉ ၽၢၼ်းၼႆႉၵေႃႈသမ်ႉဝႃႈ ပေႃးဝႃႈၸဝ်ႈႁဝ်းပၼ်ၶီၵေႃႈလႆႈၶီ ပၼ်သိူဝ်းၵေႃႈလႆႈသိူဝ်း ၶႃႈႁဝ်းတႄႉဢမ်ႇလႆႈတင်ႈၸႂ်။ ယွၼ်ႉပိူဝ်ႈဝႃႈ လိင်းတူဝ်ၼႆႉ ၶႃႈတိုၵ်ႉၼွၼ်းယူႇတူၼ်ႈမႆႉ တႂ်ႈတူၼ်ႈမႆႉၼႆႉလႄႈ လိင်းတူဝ်ၼႆႉ ဢဝ်မၢၵ်ႇမႆႉၼႆႉ ပိုတ်ႇသႂ်ႇႁူဝ်ၶႃႈ တူၵ်းၸႂ်လႄႈ ၶူၼ်ဝႅၼ်လေႃႇသႂ်ႇၵေႃႈ တိူဝ်ႉၺႃးၶွင်ႈၶိူဝ်းမၼ်း ဢဝ်ၵႅၼ်ႇမၼ်းႁၵ်းႁႂ်ႈၼႆၶႃႈဢေႃႈ ၼႆၶႃႈဝႃႈၼႃႇ။ ၵမ်းၼႆႉ လိင်းသမ်ႉၶိုၼ်းဝႃႈ ၽီရၵ်ႉၶၸူဝ်းၶိုၼ်းထၢမ်လိင်းၼေႃႈ။ လိင်းၼင်ႇၶိုၼ်းဝႃႈ ၶႃႈၵေႃႈ မိူၼ်ၼင်ႇၼၼ်ယဝ်ႉၶႃႈ။ ပၼ်တူၵ်းၵေႃႈလႆႈတူၵ်း ပၼ်သိူဝ်းၵေႃႈလႆႈသိူဝ်းၵူၺ်း။ မိူဝ်ႈလဵဝ်ၼႆႉ ၶႃႈၵေႃႈဢမ်ႇၸႂ်ႈဝႃႈ ၶႃႈလႆႈတင်ႈၸႂ် ယွၼ်ႉဝႃႈ ၶႃႈတိုၵ်ႉၽွင်း ဢဝ်သီႇသိမ်ႇၵိၼ်မၢၵ်ႇမႆႉ ၼိူဝ်တူၼ်ႈမႆႉၼႆႉယဝ်ႉလႄႈ ၸၵ်းၸႃတူဝ်ၼႆႉ မႃးႁွင်ႉၵႂၢမ်းၶုၼ်ဝႅၼ် ႁွင်ႉသႂ်ႇလႄႈ သဵင်မၼ်းၼၼ်ႉ ၶဝ်ႈႁူၶႃႈႁဝ်း သဵင်မၼ်းၸီႉၼႃႇလႄႈ ၶႃႈတူၵ်းၸႂ်ၵေႃႈလႆႈလုတ်း မၢၵ်ႇမႆႉလုတ်းမိုဝ်းႁေ ၵႂႃႇတိူဝ်ႉၺႃးၽၢၼ်းၼႆၶႃႈဝႃႈၼေႃႈ။ ယွၼ်ႉပိူဝ်ႈၸၵ်းၸႃတူဝ်ၼႆႉယဝ်ႉလႄႈၼႆၶႃႈၼေႃႈ။ ၵမ်းၼႆႉ ၽီပႂ်ႉတူၼ်ႈမႆႉ ၽီရၵ်ႉၶၸူဝ်းၶိုၼ်းထၢမ်ၸၵ်းၸႃၼႆၶႃႈၼႃႇ။ ထၢမ်ၸၵ်းၸႃ ၸၵ်းၸႃၶိုၼ်းဝႃႈ ယွၼ်ႉပိူဝ်ႈဝႃႈ ၶႃႈမီးတၢင်းသိူဝ်း ၶႃႈပျေႃႇဢႃႇလႃႇလႄႈ ၶႃႈၵေႃႈလႆႈႁွင်ႉၵႂၢမ်းလႆႈႁႆႈတႄႉယဝ်ႉ ႁႂ်ႈၼႆၶႃႈဝႃႈၼေႃႈ။ ၵမ်းၼႆႉ ၽီရၵ်ႉၶၸူဝ်းၸင်ႇၶိုၼ်းဝႃႈ မဵဝ်းပိူၼ်ႈႁဵတ်းမႃးဢမ်ႇႁဵတ်း မဵဝ်းပိူၼ်ႈပျေႃႇမႃးဢမ်ႇပျေႃႇ မဵဝ်းပိူၼ်ႈသႅၼ်ႇမႃးဢမ်ႇသႅၼ်ႇ ဢမ်ႇတၼ်းႁွင်ႉၵေႃႈမႃးႁွင်ႉ ဢမ်ႇတၼ်းသႅၼ်ႇၵေႃႈမႃးသႅၼ်ႇ ဢပျတ်ႈမီးတင်းမူတ်းၼႃႇ မီးတီႈတူဝ်မႂ်းတင်းမူတ်းဢေႃႈၼႆၼေႃႈ။ ပေႃးဝႃႈႁဵတ်းၸိူင်ႉၼႆ မႂ်းၵေႃႈၶွၵ်ႈဢဝ်သႂ်ႇမႂ်းတင်းမူတ်းႁေ ၵႂႃႇပၼ်ဢိၵ်ႇႁူၵ်းၶိုၼ်းလႄႈၼႆၼေႃႈ။ ႁႂ်ႈမၼ်းပေႃးယဝ်ႉၵၼ်ၵႂႃႇၼႆၼႃႇ။ ၸၵ်းၸႃၼႆႉၵေႃႈလႆႈၶွၵ်ႈသႂ်ႇမၼ်းၼႆႉ ပၼ်ဢိၵ်ႇႁူၵ်းၶိုၼ်း။ ဢိၵ်ႇႁူၵ်းၵေႃႈလႆႈပျေႃႇၸႂ်ၵႂႃႇ မၼ်းမီးသႂ်ႇၶိုၼ်းမိူၼ်ၵဝ်ႇၼႆၼေႃႈ။ တွၼ်ႈတႃႇၸၵ်းၸႃၵေႃႈ ဢမ်ႇမီးသႂ်ႇတေႃႇဝၼ်းမိူဝ်ႈၼႆႉၶႃႈ။ ဢူၺ်းၵေႃႉၶဝ်ၸွင်ႇႁၼ်ႁိုဝ် ၸၵ်းၸႃဢမ်ႇမီးသႂ်ႇၶႃႈၼႃႇ။ ၸၵ်းၸႃၼႆႉ သႂ်ႇမၼ်းၼႆႉ ယွၼ်ႉဝႃႈ မၼ်းဢဝ်ပၼ်ဢိၵ်ႇႁူၵ်းယဝ်ႉလႄႈ ဢိၵ်ႇႁူၵ်းတႄႉ တွင်ႈပေႃးပီဝႆႉၶႃႈၼႃႇ။ ဢိၵ်ႇႁူၵ်းၼႆႉ ပိူၼ်ႈၵႆႉဝႃႈ တႃႇတၢႆပဵၼ်ဢိၵ်ႇႁူၵ်းလိုမ်းႁၢင်ၼႆၼေႃႈ။ ၶဵတ်ႇတၢႆ ဢိၵ်ႇႁူၵ်းတၢႆပဵၼ်ၶဵတ်ႇလိုမ်းႁၢင်ၼႆၶႃႈၼေႃႈ။ ၵူၼ်းလိုမ်းၸိုဝ်ႈၸၢတ်ႈၼႆၵေႃႈ ၶႂ်ႈဝႃႈၼေႃႈ။ ဢၼ်ၼၼ်ႉၵေႃႈ ဢမ်ႇႁူႉၶႃႈၼေႃႈ ၵေႃႈမိူဝ်ႈၵွၼ်ႇ ပိူၼ်ႈၵႆႉဝႃႈၶႃႈၼေႃႈ။ ဢပုမ်ႇမၼ်းၵေႃႈ မီးၼင်ႇၼႆၶႃႈၼႃႇ။ ဢူၺ်းၵေႃႉၶဝ်ဝႃႈ ထွမ်ႇယဝ်ႉပဵၼ်ၸိူင်ႉႁိုဝ် ၸွင်ႇမၼ်းမႅၼ်ႈ ပၼ်ၶွမ်ႇမႅၼ်ႉဝႆႉၶႃႈၼေႃႈ။